ဢေႃႈၶႃႈ မႂ်ႇသုင်တႆးၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ တီႈၼႂ်းၾဵတ်ႉပုၵ်ႉ လႄႈ ယူႇထုပ်ႉ ၶႃႈၸၢႆးသႅင် တင်းမူတ်းတင်းသဵင်ႈၶႃႈၼႃႈ။ ဝၼ်းမိူဝ်ႈၼႆႉ မႃးထူပ်းၵၼ်ထႅင်ႈၶႃႈၼေႃႈ။ မႃးထူပ်းၵၼ် ၵဵဝ်ႇလူၺ်ႈလွင်ႈၵၢၼ်ငိုၼ်း ၵဵပ်းႁွမ် ၸူႉႁွမ်တွမ်ငိုၼ်းၶႃႈၼႃႈ။ ၼင်ႇႁိုဝ်တေမီးဝၼ်းၽၢတ်ႇထူင်ၽၢတ်ႇထွင်းၵႂႃႇၼၼ်ႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ တေမႃးလၢတ်ႈၼႄ တူၼ်ႈငဝ်ႈလႄႈ ပၢၼ်ၵၢင်ၶႃႈၼေႃႈ။ တူၼ်ႈငဝ်ႈၼႆႉ မိူၼ်ၼင်ႇႁဝ်းမီးလႆႈၵိၼ်ၵၢၼ်ၸွမ်းလၢႆးဝၼ်း ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ပၢၼ်ၵၢင်သမ်ႉ မိူၼ်ၼင်ႇၵူၼ်းႁဵတ်းၵၢၼ်ၶၢႆဢွၼ်ႊလၢႆႊ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ မီးယူႇသွင်ယၢင်ႇၼႆႉ ႁႂ်ႈတႆးၵေႃႉၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၾဵတ်ႉပုၵ်ႉ လႄႈ ယူႇထုပ်ႉၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ ၼႄၽႅၼ်ၸွမ်းၵၼ်ၵႂႃႇၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉ ႁဝ်းၵေႃႈမႃးၼႄပိူင်ၽၢင်ႁၢင်ႈမၼ်း မိူၼ်ၼင်ႇ ၼမ်ႉလိၼ်လႆလႄႈ တင်းမၢၵ်ႇႁိၼ်ၼႆႉၶႃႈၼေႃႈ။ ၼမ်ႉလိၼ်လႆၼႆႉ မၼ်းမိူၼ်ၼင်ႇႁဝ်းပဵၼ်လုၵ်ႈလဵင်ႉလုၵ်ႈၸၢင်ႈ ဢမ်ႇၼၼ်ၵေႃႈ ႁဵတ်းၵၢၼ်ႁဝ်းယူႇၶိုၼ်းၶိုၼ်းဝၼ်းဝၼ်း ၵူၺ်းၵႃႈ မုင်ႈမွင်းၶႂ်ႈမီးမိူၼ်ပိူၼ်ႈယူႇၼၼ်ႉၶႃႈၼေႃႈ။ တႄႇဝႃႈ မၢင်ပွၵ်ႈၵေႃႈ မီးပဵၼ်ပွၵ်ႈ ဢၼ်ဝႃႈၼႆႉ မၼ်းၵေႃႈမၢႆထိုင်ဝႃႈ ဢမ်ႇထၢင်ႇယဝ်ႉၵေႃႈ ႁဝ်းၵေႃႈၵိုင်ႉၵၢင်ႉလူၺ်းမႃး ပိူၼ်ႈၵေႃႈပၼ်တိုဝ်ႉတၢင်းႁဝ်း ႁဝ်းၵေႃႈလႆႈမီးမႃး ၸိူင်ႉၼၼ်ၵမ်းလဵဝ်ၵေႃႈမီးၶႃႈၼေႃႈ။ ဢေႃႈၶႃႈ ႁဝ်းဝႃႈ ပိူင်တႅၵ်ႈမၼ်း မိူၼ်ၼင်ႇၵူၼ်းထုၵ်ႇႁူၺ်ၼၼ်ႉၶႃႈၼေႃႈ။ ႁဝ်းသိုဝ်ႉဝႆႉၼႆႉၵေႃႈ ၵိုင်ႉၵၢင်ႉထုၵ်ႇႁူၺ်ဝႆႉ 6 လၢၼ်ႉၼႆ တေၵိုင်ႉၵၢင်ႉမီးမႃး ၸိူင်ႉၼၼ်ၶႃႈၼေႃႈ။ ဢေႃႈ ပေႃးၼၼ် မၼ်းမိူၼ်ၼင်ႇႁဝ်းပဵၼ်ၼမ်ႉလိၼ်လႆယူႇမိူဝ်ႈၵႆႈၼၼ်ႉၶႃႈၼေႃႈ တီႈႁဝ်းၼႄၼၼ်ႉ ပေႃးဝႃႈမၼ်းမိူၼ်ၼင်ႇ ႁဝ်းႁႃလႆႈငိုၼ်းလိူၼ်ႁဝ်း 1 လိူၼ်ဢွၵ်ႇမႃး 9,000 10,000 ႁိုဝ်ၼႆ တီႈဢေႇသုတ်းမၼ်း 700 ႁဝ်းတွင်ႈလႆႈၶႃႈၼႃႈ တွင်ႈလႆႈၵဵပ်း တွင်ႈမီးဝႆႉၶႃႈၼႃႈ။ 1 လိူၼ် 1 ပီ ၵမ်ႈၽွင်ႈၵေႃႈ တေဝႃႈမၼ်းဢေႇ ၵူၺ်းၵႃႈဝႃႈ ပေႃးဝႃႈပီမၼ်းၼမ်မႃး ႁဝ်းၵေႃႈတေမီးငိုၼ်းၵဵပ်းႁွမ် မီးငိုၼ်းၵွၼ်ႈၵဵပ်းႁွမ်ဝႆႉယူႇၼၼ်ႉၶႃႈၼႃႈၼေႃႈ။ ၵမ်ႈၽွင်ႈၵေႃႈ မႃးမိူင်းထႆး ၸိူဝ်းယူႇမိူင်းႁဝ်းၵေႃႈယဝ်ႉ တေႃႇပီ 1 ပီ 1 ပီၼႆႉ ဢွၵ်ႇလႆႈ 10 သႅၼ် ဝႃႈ 20 သႅၼ် 30 သႅၼ် ၸိူင်ႉၼၼ်ၶႃႈၼႃႈၼေႃႈ။ ႁႂ်ႈၶဝ်ႈႁႂ်ႈငႃး ဢမ်ႇဝႃႈတေပဵၼ်လုၵ်ႈလဵင်ႉပိူၼ်ႈႁိုဝ် ႁဵတ်းၵၢၼ်သူၼ်ၵၢၼ်ၼႃး ၵူၺ်းၵေႃႈယဝ်ႉ မၼ်းၵေႃႈဢမ်ႇပေႃးပိူင်ႈၵၼ်ၵႂႃႇၶႃႈၼေႃႈ။ ပေႃးဝႃႈဢမ်ႇမီးလၢႆးၵဵပ်း ဢမ်ႇမေႃၵဵပ်းၶႃႈၼႃႈ။ 1 ပီၼႆႉ 1 လိူၼ် ပေႃးႁဝ်းပဵၼ်လုၵ်ႈလဵင်ႉပိူၼ်ႈတႄႉဝႃႈ မိူၼ်ၼင်ႇ 1 လိူၼ် 9,000 10,000 ၼႆလႄႈ 1 လိူၼ် 700 ႁဝ်းၵေႃႈတွင်ႈလႆႈႁႃၵဵပ်းဝႆႉၶႃႈၼႃႈ။ ပေႃးဝႃႈႁဝ်းဢမ်ႇမီးငိုၼ်းၵဵပ်းဝႆႉၼႆ သၽၢပ်ႈႁဝ်း ၸၢတ်ႈပၢၼ်ႁဝ်းၵေႃႈ တေဢမ်ႇမီးတၢင်းမၢၵ်ႈမီး။ ဢေႃႈ ပေႃးမိူၼ်ၼင်ႇဝႃႈ ႁဝ်းပဵၼ်လုၵ်ႈလဵင်ႉပိူၼ်ႈၼၼ်ႉၶႃႈၼႃႈၼေႃႈ 1 လိူၼ်ငိုၼ်းဢွၵ်ႇႁဝ်းမႃး 9,000 ၼႆႉ 10,000 ႁိုဝ်ၼႆၼၼ်ႉၶႃႈၼႃႈ။ 1 လိူၼ် 700 ၼႆႉ ယႃႇႁႂ်ႈယွမ်းၶႃႈၼႃႈ။ ပေႃးဝႃႈမၼ်းယွမ်းၵေႃႈ ၸၢတ်ႈပၢၼ်ႁဝ်းၵေႃႈ မၼ်းတေဢမ်ႇမီးတၢင်းသိူဝ်းၸႂ် တေဢမ်ႇမီးလွင်ႈၶိုပ်ႈၼႃႈလႆႈၼၼ်ႉၶႃႈၼႃႈၼေႃႈ။ ၵူၼ်းႁဝ်းၼႆႉ ဢမ်ႇလႄႇတၢင်းလႂ်ၼႆ မၼ်းၵေႃႈဢမ်ႇဝႃႈၼႃႈၶႃႈ။ မၢင်ၵူၼ်းႁဝ်း ပေႃးဝႃႈမိုဝ်းမိုဝ်းႁဵတ်းၵၢၼ်ယူႇ ၶိုၼ်းၶိုၼ်းဝၼ်းဝၼ်း တင်းပီတင်းလိူၼ် ပေႃးဢမ်ႇမီးလႆႈပိုတ်ႇၼႃႈပိုတ်ႇတႃၽွင်ႈၵေႃႈ မၼ်းၵေႃႈ ၶႂၢမ်းၶဵတ်ႇတၢင်းဝူၼ်ႉမၼ်းတေၼမ် ယဝ်ႉၵေႃႈပဵၼ်လွင်ႈသိုမ်သဝ်ႈ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႈၼေႃႈ။ ယဝ်ႉၵေႃႈတေၸဵဝ်းထဝ်ႈ တေဢမ်ႇလႆႈလႄႇၵျေႃႇ ၵူၼ်းႁဝ်းတွင်ႈလႄႇၵျေႃႇၽွင်ႈ ဢိတ်းဢိတ်းဢွၼ်ႇဢွၼ်ႇၶႃႈၼေႃႈ။ ဢေႃႈၶႃႈ ယႃႇႁႂ်ႈပေတူၵ်းၽႅဝ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းမႃးတွၼ်ႈသွင်ၼႆႉ မၼ်းၼႃႇ ၵူၼ်းၵႃႉၶၢႆၶဝ် ငိုၼ်းလိူၼ်ဢွၵ်ႇမႃး 19,000 12,000 ႁိုဝ်ၼႆႉ ပႃးႁူမ်ႈၵၼ်ၵႃႉၶၢႆ တေလႆႈ 17,000 18,000 7-8,000 ၼၼ်ႉ တဵမ်လႆႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈၼႄႉၼမ်းဝႆႉဝႃႈ 1 လိူၼ်ၼႆႉ 1,500 ႁႂ်ႈလႆႈၵဵပ်းဝႆႉၶႃႈၼေႃႈ။ ပေႃးၼၼ်ၼႆႉ တိတ်းတၢင်းတႃႇတေမီးၼၼ်ႉ တေၼမ်လိူဝ်သေၵူၼ်းဢၼ်လၢႆးဝၼ်းထမ်ႇမတႃႇၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ ႁႂ်ႈပေႃးဝႃႈသူၼ်ၸႂ်ၼႆၵေႃႈ ထွမ်ႇၵၼ်ၾင်းၵၼ် ၼႄႉၼမ်းပၼ် ဢမ်ႇၸႂ်ႈသင်ႇသွၼ်ၵၼ်ၶႃႈၼေႃႈ။ ၶႃႈ ၵူႈၵေႃႉႁႂ်ႈမီးငိုၼ်းၵဵပ်းငိုၼ်းႁွမ်ၵၼ် ၵူႈၵေႃႉသေၵမ်းၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ မီးဝႆႉၼင်ႇၼႆ သင်ဝႃႈ ပၼ်ၼႃႈတေမႃးလၢတ်ႈၼႄထႅင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ၵၼ်တေႃႇ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶႃႈၸၢႆးသႅင် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။